ဢေႃႈၶႃႈ မႂ်ႇသုင်ၶႃႈ သွၼ်လိၵ်ႈတႆးယဝ်ႉၶႃႈၼေႃႈ။ ဝၼ်းၼႆႉ မၼ်းဢွတ်ႇၶႃႈ ဢေႃႈၶႃႈ ထႅဝ်တၢင်းၼိူဝ်ၶႃႈၼေႃႈ။ ဢေႃႈၶႃႈ 11 ၶႃႈၼေႃႈ။ ၽ ဢႃ ပွတ်း ပ ၽႅတ်ႈ ၽၢပ်ႇ၊ ၽ ဢႃ ပွတ်း ပ ၽႅတ်ႈ ယၵ်း ၽၢပ်ႇ၊ ၽ ဢႃ ပွတ်း ပ ၽႅတ်ႈ ၸမ်ႈ ယၵ်းၸမ်ႈ ၽၢပ်ႈ၊ ၽ ဢႃ ပွတ်း ပ ၽႅတ်ႈ ၸမ်ႈၼႃႈ ၽၢပ်း၊ ၽ ဢႃ ပွတ်း ပ ၽႅတ်ႈ ၸမ်ႈတႂ်ႈ ၽၢပ်ႉ၊ ၽ ဢႃ ပွတ်း ပ ၽႅတ်ႈ ယၵ်းၶိုၼ်ႈ ၽၢပ်ႊ။ ၽၢပ် ၽၢပ်ႇ ၽၢပ်ႈ ၽၢပ်း ၽၢပ်ႉ ၽၢပ်ႊ။ ထႅဝ် 12 ၶႃႈၼေႃႈ။ ၽ ဢႃ ပွတ်း ပ ၽႅတ်ႈ ၽၢပ်ႇ၊ ၽ ဢႃ ပွတ်း ပ ၽႅတ်ႈ ယၵ်း ၽၢပ်ႇ၊ ၽ ဢႃ ပွတ်း ပ ၽႅတ်ႈ ၸမ်ႈ ၽၢပ်ႈ၊ ၽ ဢႃ ပွတ်း ပ ၽႅတ်ႈ ၸမ်ႈၼႃႈ ၽၢပ်း၊ ၽ ဢႃ ပွတ်း ပ ၽႅတ်ႈ ၸမ်ႈတႂ်ႈ ၽၢပ်ႉ၊ ၽ ဢႃ ပွတ်း ပ ၽႅတ်ႈ ယၵ်းၶိုၼ်ႈ ၽၢပ်ႊ။ ၽၢပ် ၽၢပ်ႇ ၽၢပ်ႈ ၽၢပ်း ၽၢပ်ႉ ၽၢပ်ႊ။ ထႅဝ် 13 ၶႃႈၼေႃႈ။ မ ဢႃ ပွတ်း ပ ၽႅတ်ႈ မၢပ်ႇ၊ မ ဢႃ ပွတ်း ပ ၽႅတ်ႈ ယၵ်း မၢပ်ႇ၊ မ ဢႃ ပွတ်း ပ ၽႅတ်ႈ ၸမ်ႈ မၢပ်ႈ၊ မ ဢႃ ပွတ်း ပ ၽႅတ်ႈ ၸမ်ႈၼႃႈ မၢပ်း၊ မ ဢႃ ပွတ်း ပ ၽႅတ်ႈ ၸမ်ႈတႂ်ႈ မၢပ်ႉ၊ မ ဢႃ ပွတ်း ပ ၽႅတ်ႈ ယၵ်းၶိုၼ်ႈ မၢပ်ႊ။ မၢပ် မၢပ်ႇ မၢပ်ႈ မၢပ်း မၢပ်ႉ မၢပ်ႊ။ 14 ၶႃႈၼေႃႈ။ ယ ဢႃ ပွတ်း ပ ၽႅတ်ႈ ယၢပ်ႇ၊ ယ ဢႃ ပွတ်း ပ ၽႅတ်ႈ ယၵ်း ယၢပ်ႇ၊ ယ ဢႃ ပွတ်း ပ ၽႅတ်ႈ ၸမ်ႈ ယၢပ်ႈ၊ ယ ဢႃ ပွတ်း ပ ၽႅတ်ႈ ၸမ်ႈၼႃႈ ယၢပ်း၊ ယ ဢႃ ပွတ်း ပ ၽႅတ်ႈ ၸမ်ႈတႂ်ႈ ယၢပ်ႉ၊ ယ ဢႃ ပွတ်း ပ ၽႅတ်ႈ ယၵ်းၶိုၼ်ႈ ယၢပ်ႊ။ ယၢပ် ယၢပ်ႇ ယၢပ်ႈ ယၢပ်း ယၢပ်ႉ ယၢပ်ႊ။ 15 ၶႃႈၼေႃႈ။ လ ဢႃ ပွတ်း ပ ၽႅတ်ႈ လၢပ်ႇ၊ လ ဢႃ ပွတ်း ပ ၽႅတ်ႈ ယၵ်း လၢပ်ႇ၊ လ ဢႃ ပွတ်း ပ ၽႅတ်ႈ ၸမ်ႈ လၢပ်ႈ၊ လ ဢႃ ပွတ်း ပ ၽႅတ်ႈ ၸမ်ႈၼႃႈ လၢပ်း၊ လ ဢႃ ပွတ်း ပ ၽႅတ်ႈ ၸမ်ႈတႂ်ႈ လၢပ်ႉ၊ လ ဢႃ ပွတ်း ပ ၽႅတ်ႈ ယၵ်းၶိုၼ်ႈ လၢပ်ႊ။ လၢပ် လၢပ်ႇ လၢပ်ႈ လၢပ်း လၢပ်ႉ လၢပ်ႊ။ ဢေႃႈၶႃႈ တူဝ်ငဝ်းၶႃႈ ၵမ်းၼႆႉၶႃႈၼေႃႈ။ ၽၢပ် ၽၢပ်ႇ ၽၢပ်ႈ ၽၢပ်း ၽၢပ်ႉ ၽၢပ်ႈ။ ၽၢပ် ၽၢပ်ႇ ၽၢပ်ႈ ၽၢပ်း ၽၢပ်ႉ ၽၢပ်ႊ။ 13 ၶႃႈၼေႃႈ။ မၢပ် မၢပ်ႇ မၢပ်ႈ မၢပ်း မၢပ်ႉ မၢပ်ႊ။ 14 ၶႃႈ။ ယၢပ် ယၢပ်ႇ ယၢပ်ႈ ယၢပ်း ယၢပ်ႉ ယၢပ်ႊ။ 15 ၶႃႈ။ လၢပ် လၢပ်ႇ လၢပ်ႈ လၢပ်း လၢပ်ႉ လၢပ်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ၶေႃႈလႂ်တူဝ်လႂ် ဢမ်ႇပွင်ႇၸႂ်ၼႆၵေႃႈ တွင်ႈတၵ်ႉၶဝ်ႈမႃးထၢမ်တႂ်ႈဝီႇတီႇဢူဝ်ႇၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ၽႄႈပီႈၼွင်ႉတႆးႁဝ်းၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။